မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇၶၢဝ်ႇ ႁွင်ႈပွႆႇသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ထူပ်းၵၼ်ဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းသုၵ်း ဝၼ်းထီႉ 12 လိူၼ်ထူၼ်ႈ 7 ပီ 2019 ထူပ်းၵၼ်တင်းၶႃႈ သၢႆမွၵ်ႇႁွမ်ၶႃႈ။ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇ တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ။ ၾၢႆႇၸတ်းႁႃၵၢၼ်ၵဵင်းမႆႇ လူင်းပိုၼ်ႉတီႈၵူတ်ႇထတ်း တီႉၺွပ်းႁႅင်းၵၢၼ်ၽိတ်းမၢႆမီႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7 ပီ 2019 ၼၼ်ႉ သိုဝ်ႇၶၢဝ်ႇၵဵင်းမႆႇ ပိုၼ်ၽၢဝ်ႇဝႃႈ ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ၵဵင်းမႆႇ လႄႈ ၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈ လူင်းပိုၼ်ႉတီႈၵူတ်ႇထတ်း တီႉၺွပ်းႁႅင်းၵၢၼ်ၶဝ်ႈမိူင်းၽိတ်းပၵ်းပိူင်မၢႆမီႈ တီႉၺွပ်းလႆႈႁႅင်းၵၢၼ်ဢၼ်ၽိတ်းမၢႆမီႈ 60 ပၢႆ။ ၾၢႆႇၸတ်းႁႃၵၢၼ်လၢတ်ႈဝႃႈ ယွၼ်ႉၾၢင်ႉတိူၼ်ထိုင် ပေႃႈလဵင်ႉမႄႈလဵင်ႉ သင်ၸိူဝ်ႉၵူၼ်းဢမ်ႇမီးဝတ်းဝႆႉ ဢမ်ႇၼၼ်ၵေႃႈ ႁႂ်ႈႁႅင်းၵၢၼ်ႁဵတ်းၵၢၼ်လိူဝ်သေ ဢၼ်တႅမ်ႈဝႆႉၼႂ်းဝႂ်ၼႆၸိုင် တေၺႃးမႂ်ငိုၼ်း 10,000 ထိုင် 100,000 ဝၢတ်ႇ၊ သင်ႁဵတ်းၽိတ်းယဝ်ႉ ႁဵတ်းၽိတ်းထႅင်ႈၼႆၸိုင် တေၺႃးမႂ်ငိုၼ်း 50,000 ထိုင် 200,000 ဝၢတ်ႇ လႄႈ တူၵ်းၶွၵ်ႈ 1 ပီ ဢမ်ႇၼၼ် တင်းတူၵ်းၶွၵ်ႈလႄႈ တင်းၺႃးမႂ်ငိုၼ်း လႄႈ ႁၢမ်ႈဢမ်ႇႁႂ်ႈၸၢင်ႈႁႅင်းၵၢၼ် တႃႇၶၢဝ်းတၢင်း 3 ပီ။ ႁႅင်းၵၢၼ်သမ်ႉ သင်ဢမ်ႇမီးဝတ်းသေ ႁဵတ်းၵၢၼ်ၸိုင် တေၺႃးမႂ်ငိုၼ်း 5,000 ထိုင် 50,000 ဝၢတ်ႇ ဝႃႈၼႆ။ ယိင်း ၶဝ်မႃးႁွင်ႉၼႃႈႁိူၼ်းၼၼ်ႉ ၶဝ်တူၺ်းၼိုင်ႈလူး။ ဢေႃႈ ယိင်းသဝ်ဢွၼ်ႇၼၼ်ႉပေႃႈ တေမႃးႁွင်ႉၶႃႈၵႂႃႇ ဝၼ်းၵိူတ်ႇဢူၺ်းၵေႃႉၼၼ်ႉ။ ႁိူဝ်ႉ သူပႆႁၢင်ႈလီလႃႇ။ တႄႉႁႃႉ ႁဝ်းႁဵတ်းတၢင်းႁၢင်ႈယဝ်ႉဢိူဝ်ႈၼႆႉ ၵူၺ်းႁဝ်းပႆႇလႆႈသိုဝ်ႉၶွင်ၼွၼ်းဢိူဝ်ႈသူ။ ၸွင်ႇမႆႈၸႂ်သင်လႃႇ ႁဝ်းၵႂႃႇဝႄႉလၢၼ်ႉမူၺ်ၶၢဝ် တီႈၼၼ်ႈမီးၸေး။ ၸႂ်ႈႁႃႉ မႃးပိုတ်ႇမႂ်ႇႁႃႉသူ မီးႁဵတ်းမႂ်ႇၼၼ်ႉ။ ၸႂ်ႈယဝ်ႉဝႃႈ ၶူဝ်းတႆးႁၢင်ႈလီ လၢႆလၢႆးလၢႆသီ မီးၸေးၵူႈမဵဝ်း ၸဵမ်ၵူၼ်းယိင်းၵူၼ်းၸၢႆးဢိူဝ်ႈသူ။ လၢၼ်ႉမူၺ်ၶၢဝ် မီးၼိူဝ်သဵၼ်ႈတၢင်းလူင် လမ်းဢတေႃႇ ပတိင်ႇမျွၵ်ႉ ဝဵင်းသီႇပေႃႉ တီႈၼိုင်ႈ၊ မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈလႄႈ ဝဵင်းလိူဝ်ႇ၊ မီးတၢင်းၼႃႈဝတ်ႉသတုပူႇမိ ဝဵင်းပၢင်ႇဢူးလူင်။ မၢႆၾူၼ်းတႄႉ 095278584၊ 09896710289၊ 09787831960။ ၵပ်းသိုပ်ႇမႃးလႆႈယူႇၵူႈၶၢဝ်းယၢမ်းၶႃႈဢေႃႈ။ ၼင်ႇႁိုဝ်ၵူၼ်းမိူင်းႁူမ်ႈတုမ် တေၶဝ်ႈမိူင်းထုၵ်ႇမႅၼ်ႈ ၸွမ်းၼင်ႇမၢႆမီႈလႄႈ ဢမ်ႇတူၵ်းပဵၼ်ယိူဝ်ႇၵူၼ်းၵႃႉၵူၼ်းၼၼ်ႉ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 7 ပီ 2019 ၸွမ်သိုၵ်းလူင်ၾၢႆႇပလိၵ်ႈ ၶျၢတ်ႉၶျၢႆး သမ်ၼဵင်း လဝၵ ထႆးလႄႈ ၸွမ်သိုၵ်းၾၢႆႇပလိၵ်ႈ ထုၼ်းထုၼ်းၼၢႆႇ လဝၵ ဝဵင်းတႃႈၶီႈလဵၵ်း ႁူမ်ႈၵၼ်ပိုတ်ႇႁွင်ႈၵၢၼ်ၵူတ်ႇထတ်းၵူၼ်းၶဝ်ႈမိူင်း တီႈမႄႈသၢႆ ၸႄႈတွၼ်ႈၵဵင်းႁၢႆး ပိူဝ်ႈတႃႇၵူတ်ႇထတ်းထွင် ၵူၼ်းၸိူဝ်းဢၼ်တေၶဝ်ႈမိူင်းထႆးဝႃႈ ၸွင်ႇထုၵ်ႇလီပွႆႇႁႂ်ႈၶဝ်ႈမိူင်းထႆး ဢမ်ႇၼၼ်ၵေႃႈ ဢမ်ႇပၼ်ၶဝ်ႈမိူင်းထႆး ဝႃႈၼႆ။ မႂ်ႇသုင်ၶႃႈ။